ဢေႃႈၶႃႈ မႂ်ႇသုင်တႄႉၵေႃႈ တႆးသေၶဝ်တင်းသဵင်ႈၼႆႉၶႃႈၼႃႇ။ ၵေႃႈဝၼ်းမိူဝ်ႈၼႆႉၵေႃႈ မီးဢႅပ်ႉလီလီၼႆႉၶႃႈၼေႃႈ။ ဢႅပ်ႉဢၼ်တီႈႁဝ်းယၢမ်ႈ ၶျွပ်ႉပိင်း ဢမ်ႇၼၼ်ၵေႃႈ ယၢမ်ႈသိုဝ်ႉၶွင်ဢွၼ်ႊလၢႆႊ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၸိုဝ်ႈဝႃႈ ဢႅပ်ႉ ယူႇၽိၵ်ႉ ၼႆၶႃႈၼႃႇ။ လူတ်ႇလႆႈတင်း ဢႅၼ်ႇတရွႆႉ လႄႈ ပလေးသတူဝ်း လႄႈ ဢႅပ်ႉသတူဝ်း ၼႆၶႃႈၼႃႇ။ လူတ်ႇလႆႈတင်း ဢၢႆႇၾူၼ်း လႄႈ iOS ၶႃႈ။ ၵေႃႈ ရႁတ်ႉၶျိူၼ်းၵေႃႈ ဢဝ်ၸွမ်းဢၼ်ၼႆႉလႆႈၼႆၶႃႈၼေႃႈ။ တီႈၶႃႈႁဝ်းလူင်းဝႆႉၼႆၶႃႈၼႃႇ တီႈႁၼ်ယူႇၼႆၶႃႈၼေႃႈ။ ၵေႃႈ ၶႃႈႁဝ်းၸႂ်ႉဝႆႉ ဢၢႆႇၾူၼ်း ၼႆၶႃႈၼေႃႈ။ ၵေႃႈ တေပဵၼ် ဢႅပ်ႉသတူဝ်း ၶႃႈၼေႃႈ။ ၵေႃႈ တဵၵ်းၶဝ်ႈၶႃႈ။ ယဝ်ႉၵေႃႈ သႂ်ႇမၢႆၾူၼ်းၶႃႈၼႃႇ။ သုၼ် ယႃႇပေသႂ်ႇၶႃႈၼေႃႈ။ သႂ်ႇမၢႆၾူၼ်း ၸိူင်ႉၼၼ်ၶႃႈၼႃႇ။ ယဝ်ႉၵေႃႈ ၵူတ်းသူင်ႇၶႃႈၼေႃႈ။ ယဝ်ႉၵေႃႈ မၼ်းတေသူင်ႇ OTP မႃး သီႇတူဝ်ၶႃႈၼႃႇ။ သူင်ႇမႃးတီႈပိူဝ်းထူဝ်းႁဝ်းၶႃႈၼေႃႈ။ သူင်ႇမႃးတီႈ SMS ၶႃႈၼႃႇ။ ႁဝ်းၵေႃႈ ၵူတ်းသႂ်ႇၶႃႈၼေႃႈ။ ယဝ်ႉၵေႃႈ ယွမ်းႁပ်ႉၼႆၶႃႈၼႃႇ။ ၵူတ်းတီႈတုမ်ႇလဵၵ်ႉလဵၵ်ႉၼႆႉ ထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ မႃးသႂ်ႇရႁတ်ႉၶႃႈၼႃႇ။ သႂ်ႇရႁတ်ႉၼၼ်ႉ တူဝ်လိၵ်ႈတင်းတူဝ်ၵၼၢၼ်းၼႆၶႃႈၼေႃႈ။ တူဝ်လိၵ်ႈတင်းတူဝ် မိူၼ်ၸိူင်ႉတူဝ်ပိူဝ်းထူဝ်းၼၼ်ႉၶႃႈၼႃႇၼေႃႈ။ သႂ်ႇၼႂ်းၼႆႉၶႃႈ။ ယဝ်ႉၵေႃႈ ယိုၼ်းယၼ်ထႅင်ႈၵမ်းၼိုင်ႈၶႃႈၼေႃႈ။ ယဝ်ႉၵေႃႈ ရႁတ်ႉၶျိူၼ်းၼႆၶႃႈၼႃႇ။ ၵေႃႈ သႂ်ႇၸွမ်းဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ သႂ်ႇၸွမ်းဢၼ်ၼႆႉ ယဝ်ႉၵေႃႈ ယိုၼ်းယၼ်ၶႃႈၼႃႇ။ ယိုၼ်းယၼ်ဝႃႈ ၸႂ်ႈယူႇၼႆ ၼႄႉၼွၼ်းၼႆၶႃႈၼေႃႈ။ ၵေႃႈ ၵူတ်းၶဝ်ႈမႃး ၼႄႉၼွၼ်းၼႆ ထႅင်ႈၵမ်းၼိုင်ႈၶႃႈၼႃႇ။ ၽူႈၼႄႉၼမ်းၶႃႈၼႃႇၼေႃႈ။ ရႁတ်ႉၽူႈၼႄႉၼမ်းၶႃႈၼႃႇ။ ရႁတ်ႉၶျိူၼ်းၼၼ်ႉၶႃႈၼႃႇၼေႃႈ။ ၵေႃႈ တဵၵ်းၶႃႈ။ ယဝ်ႉၵေႃႈ ၵႂႃႇလူတ်ႇဢႅပ်ႉမႃးၶႃႈၼေႃႈ။ တၢဝ်းလူတ်ႇဢႅပ်ႉၼႆၶႃႈၼႃႇ။ ၵေႃႈ တဵၵ်းၵႂႃႇၵႃႈၼႆႉၶႃႈ။ ၵေႃႈ ယဝ်ႉၵေႃႈ ဢႅပ်ႉမၼ်းၵေႃႈ တေမႃးယူႇဝႆႉ ၼႂ်းၾူၼ်းႁဝ်းၶႃႈၼေႃႈ။ ၼႃႈတႃဢႅပ်ႉမၼ်းၵေႃႈ တေပဵၼ်ၸိူင်ႉၼႆၶႃႈၼေႃႈ။ ၸိုဝ်ႈဝႃႈ ဢႅပ်ႉ ယူႇၽိၵ်ႉ ၼႆၶႃႈၼႃႇ။ သိုဝ်ႉၶွင် သင်ႇၶွင် ၶၢႆၶွင်လႆႈၼႆၶႃႈၼေႃႈ။ ၵေႃႈ ႁဝ်းတေမႃးယူႇၼႂ်းၵုမ်ႇလဵဝ်ၵၼ်ၶႃႈ။ ၵေႃႈ ၼႆႉၶႃႈ ၵေႃႈ တိုၵ်ႉသမၵ်ႉမႃးတူၺ်းၼႆၶႃႈၼေႃႈ။ လႆႈယူႇ 8 ဝၢတ်ႇ 73 သတၢင်ႇၼႆၶႃႈၼႃႇ။ တႄႉၵေႃႈ ၵေႃႉလႂ်သူၼ်ၸႂ်ၼႆၶႃႈၼႃႇ သႃမၢတ်ႈဢဝ်ၶွင်ၼႂ်း လႃႇသႃႇတႃႇ မႃးၶၢႆလႆႈၼႆၶႃႈၼႃႇ။ ယဝ်ႉၵေႃႈ လႆႈၶႃႈၶွမ်ႇမိသျိၼ်ႇသုင်ၼႆၶႃႈၼႃႇ။ ဢၼ်ၼႆႉႁဝ်း မိူဝ်ႈႁဝ်းသမၵ်ႉၶႃႈၼေႃႈ လႆႈသိုဝ်ႉသိၼ်ၶႃႉ ၼိုင်ႈသိၼ်းၼႆၶႃႈၼႃႇ။ သိၼ်း ရႃးၶႃး 20 ဝၢတ်ႇၶိုၼ်ႈၼိူဝ်ၼႆၶႃႈၼေႃႈ။ ႁဝ်းၶႂ်ႈသိုဝ်ႉလၢႆသိၼ်းၵေႃႈ လႆႈယူႇတီႈႁဝ်းၼႆၶႃႈၼႃႇ။ ယဝ်ႉၵေႃႈ ႁဝ်းတေမီးရႁတ်ႉၶွင်ႁဝ်းၶႃႈၼေႃႈ။ ႁဝ်းၵေႃႈ ၼႄႉၼမ်းတႆးၵေႃႉႁဝ်း ဢမ်ႇၼၼ်ၵေႃႈ ႁဝ်းသိုဝ်ႉၵူၺ်းၸိူင်ႉၼၼ်ၶႃႈၼႃႇ။ ႁဝ်းၵေႃႈ တေလႆႈငိုၼ်းၶိုၼ်းၸိူင်ႉၼၼ်ၶႃႈ။ ႁဝ်းသႃမၢတ်ႈဢဝ်ၶွင်ၼႂ်း လႃႇသႃႇတႃႇ ၵူႈၸိူဝ်ႉၵူႈမဵဝ်းၶႃႈၼႃႇ မႃးၶၢႆလႆႈၼႆၶႃႈၼေႃႈ။ ႁဝ်းၵေႃႈ တေလႆႈၶႃႈၶွမ်ႇမိသျိၼ်ႇၼႆၶႃႈၼႃႇ။ ၵေႃႈ တႆးၵေႃႉ ၵေႃႉလႂ်သူၼ်ၸႂ်ၶႃႈၼေႃႈ ၵေႃႈလူတ်ႇမႃး ယဝ်ႉၵေႃႈ ၸၢမ်းႁဵတ်းတူၺ်းၶႃႈၼႃႇ။ ၵေႃႉလႂ်ဢမ်ႇပွင်ႇၸႂ်ၼႆၵေႃႈ တွင်ႈတၵ်ႉလႆႈၼႆၶႃႈၼေႃႈ။ ၶႃႈႁဝ်းတေဢဝ်လိင်ႉၶွင်ဢႅပ်ႉ ၾဵတ်ႉပုၵ်ႉ ဝႃႈတင်း ယူႇထုပ်ႉ ဝႃႈၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ တင်း တိၵ်ႉတွၵ်ႉ ၶႃႈၼေႃႈ။ ၶႃႈႁဝ်းတေဢဝ်လူင်းဝႆႉတၢင်းတႂ်ႈၼႆႉၶႃႈၼႃႇ။ ၽႂ်သမၵ်ႉယဝ်ႉ ဢမ်ႇႁူႉ ၽႂ်ၶႂ်ႈႁဵတ်းလႄႈ ဢမ်ႇပွင်ႇၸႂ်ၼႆၶႃႈၼေႃႈ ၵေႃႈ တွင်ႈတၵ်ႉမႃးတၢင်း လိင်ႉတၢင်းတႂ်ႈၼႆႉလႆႈၶႃႈၼႃႇ။ ဢမ်ႇဝႃႈ ၾဵတ်ႉပုၵ်ႉ ဢမ်ႇဝႃႈ တိၵ်ႉတွၵ်ႉ ၶႃႈၼေႃႈ ၵေႃႈ တွင်ႈတၵ်ႉလႆႈၼႆၶႃႈၼႃႇ။ ၵေႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။ ယဝ်ႉၵေႃႈ ႁဝ်းမႃးပဵၼ်ယူႇၼႂ်းဢူင်းၵွၼ်းလဵဝ်ၵၼ်ၶႃႈၼေႃႈ ယူႇၼႂ်းၵုမ်ႇလဵဝ်ၵၼ်ၶႃႈၼႃႇ။ မီးၸိူင်ႉႁိုဝ်ၵေႃႈ တေလႆႈသွပ်ႇထၢမ်ၵၼ်ငၢႆႈငၢႆႈၶႃႈၼေႃႈ။ ၵေႃႈ မႂ်ႇသုင်ၵူႈၵေႃႉၶႃႈ။ ၽႂ်သူၼ်ၸႂ်ၵေႃႈ တၵ်ႉလႆႈၶႃႈၼႃႇ။